ၶႃႈ ပၼ်ႁႃၼႆႉ ပေႃးသႃႇ သူင်ႇမႃးတီႈပၼ်းၶျီး ပေႃးသႃႇ မႃးဝႃႈၵၼ်ၶႃႈ တေၶႃႈ ဢူၼ်းပၼ် 100 ၶႃႈၼႃႈ။ ၸူမ်းမႃးၶႃႈ မႂ်ႇသုင်ၶႃႈ။ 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 မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ မီး ပေႃႈမႄႈပီႈၼွင်ႉ ဢၼ်ႁူႉၸၵ်းၶႃႈ လႄႈ မီးတၢင်းလူဝ်ႇ ယွၼ်းတၢင်းၸွႆႈထႅမ်တီႈၶႃႈမႃး။ ၶႃႈၵေႃႈ ၵွပ်ႈပိူဝ်ႈဝႃႈ ဢမ်ႇလႆႈလၢတ်ႈ လၢႆဝၼ်းယဝ်ႉၼႆၼေႃႈ။ မီးယွၼ်းမႃး ၶဝ်ၸဝ်ႈယွၼ်းဝႃႈ ၶဝ်ၸဝ်ႈၶႂ်ႈလႆႈမၢႆၽူင်း ဢၼ်မီးငိုၼ်းၼမ်ၼမ် မႃးယူႇ မႃးႁဵတ်းၵၢၼ်ၵေႃႈ ၶႂ်ႈမီးငိုၼ်းၼမ်ၼမ်ၵူၺ်း။ တၢင်ႇမဵဝ်းၼႆႉ ဝႆႉသေၵွၼ်ႇ၊ ၶႂ်ႈမီးငိုၼ်းၼမ်ၼမ်။ တႃႇတေမီးငိုၼ်းၼမ်ၼမ် တႃႇႁႂ်ႈလႆႈငိုၼ်းၼမ်ၼမ် ႁဵတ်းတၢင်းၵႃႉတၢင်းၶၢႆၵေႃႈ ႁႂ်ႈၶၢႆလီ၊ ႁဵတ်းၶၢႆတၢင်းၶၢႆၵေႃႈ ႁႂ်ႈၶၢႆလီ၊ ၶၢႆၶွင်ၼႂ်းၽူင်း ၶၢႆၶွင်ၼႂ်းမိုဝ်းထိုဝ် ၼႂ်း ပိူၼ်ႈႁွင်ႉဝႃႈ ဢွၼ်ႊလၢႆႊၼႆႉၼႃႇ၊ ၶၢႆၶွင်ၼႂ်းၽူင်း ဢဝ်ၽူင်းႁႂ်ႈၶႃႈႁႃငိုၼ်း၊ တၢင်းၶၢႆၼႆႉၵေႃႈ ႁႂ်ႈၶၢႆလီ၊ တၢင်းၵႃႉတၢင်းၶၢႆၼႆႉၵေႃႈ ႁႂ်ႈၶၢႆလီ။ ၶႂ်ႈလႆႈမၢႆၽူင်းၸိူင်ႉၼၼ်ၼေႃႈ ပေႃးသြႃႇ ႁႂ်ႈမီးငိုၼ်းၼမ်ၼမ် ႁႂ်ႈမီးငိုၼ်းၽႂ်းၽႂ်း ႁႂ်ႈမီးငိုၼ်းဝႆးဝႆးၼႆ ၶဝ်ၸဝ်ႈယွၼ်းမႃး။ ၸွမ်းၼင်ႇမီးၵူၼ်းယွၼ်း ၶႃႈၵေႃႈတေလၢတ်ႈပၼ်။ မိူဝ်ႈမီးၵူၼ်းယွၼ်းမႃး ၶႃႈၵေႃႈတေလၢတ်ႈပၼ်ဝႃႈ ၵေႃႉလႂ်လႄႈ ပဵၼ်ၵူၼ်းၶႂ်ႈမီးငိုၼ်းတႄႉတႄႉၼႃႇ၊ ၵေႃႉလႂ်ပဵၼ်ၵူၼ်းၶႂ်ႈမီးငိုၼ်းၵေႃႈ ထွမ်ႇလီလီ ယဝ်ႉၵေႃႈ တႅမ်ႈဝႆႉမၢႆဝႆႉၼႃႇ။ ၵူၼ်းၵေႃႉလႂ်ၶႂ်ႈမီးငိုၼ်းတႄႉတႄႉႁႃႉ ဢမ်ႇၶႂ်ႈမီးတႄႉႁႃႉ ၵေႃႈတႅမ်ႈဢဝ်မၢႆဢဝ်ၼႃႇ။ ၵေႃႉလႂ်လႄႈ ပဵၼ်ၵူၼ်းၶႂ်ႈမီးငိုၼ်းဝႆးဝႆး ၶႂ်ႈမီးငိုၼ်းၼမ်ၼမ်ၵေႃႈ သိုဝ်ႉၸိူင်ႉၼႆၶႃႈ။ သိုဝ်ႉၸိူင်ႉၼႆၼႆႉ ၵႃႉၶၢႆလႆႈၵူႈဝၼ်း ပိူၼ်ႈလႆႈၵႄႇ ႁဝ်းလႆႈၼမ် ၵႃႉၶၢႆလီၵူႈဝၼ်းၶႃႈ။ ဢၼ်ၼႆႉပဵၼ်မၢႆၸၢၵ်ႈလၢတ်ႈၼႃႇ၊ ၵႂၢမ်းတႆးပိူၼ်ႈဝႃႈ မၢႆၸၢၵ်ႈလၢတ်ႈ၊ မၢႆၸၢၵ်ႈလၢတ်ႈ ၵႂၢမ်းတႆးႁဝ်းၼႃႇ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈႁွင်ႉဝႃႈ မၢႆၽူင်း ၼမ်ႇပၢတ်ႈၽူင်းၼႃႇ။ ၵမ်ႈၼမ်ပီႈၼွင်ႉတႆး ယူႇတီႈၼႂ်းမိူင်းတႆး ၵေႃႈလၢတ်ႈၶေႃႈၼႆႉ မၢႆၽူင်း ၼမ်ႇပၢတ်ႈၽူင်းၼႆႉ။ ပေႃးၶႃႈလၢတ်ႈဝႃႈ မၢႆၸၢၵ်ႈလၢတ်ႈၼႆ ၶဝ်ဢမ်ႇႁူႉတီႈပွင်ႇဢႃႉ၊ ၶဝ်ဢမ်ႇမေႃထွမ်ႇၵႂၢမ်းတႆး ၶဝ်ဢမ်ႇမေႃထွမ်ႇဝေႃးႁႃႇရတႆး။ ၵွပ်ႈပိူဝ်ႈၼၼ် ၶႃႈလႆႈလၢတ်ႈၵႂၢမ်းလူဝ်ႇလႄႈ ၼမ်ႇပၢတ်ႈၽူင်း မၢႆၽူင်းၼႃႇ။ ပေႃးပဵၼ်ပီႈၼွင်ႉတႆး တီႈယူႇၼႂ်းမိူင်းထႆး ၶဝ်ၵေႃႈဝႃႈ เบอร์ โทรศัพท์ เบอร์ ၼႃႇ ဢဝ် ปะ တႅမ်ႈၼႃႇ ဢမ်ႇၸႂ်ႈဢဝ် วะ တႅမ်ႈၵူၺ်း။ เบอร์ โทรศัพท์ ၵႂၢမ်းတႆးႁဝ်းပွင်ႇဝႃႈ เบอร์ ၵေႃႈ ၼမ်ႇပၢတ်ႈၽူင်းၼၼ်ႉၼႃႇ၊ เบอร์ โทร ၵေႃႈ သႅတ်ႉၽူင်းႁႃၵၼ်ၼၼ်ႉၼႃႇ။ โทร ၼႆၵေႃႈ ပွင်ႇဝႃႈ ၼႃႈၵၢၼ်ၼၼ်ႉၼႃႇ၊ ศัพท์ ၼႆၵေႃႈ ႁပ်ႉႁူႉၼၼ်ႉၼႃႇ၊ ၵႂၢမ်းတႆးႁဝ်းတႄႉၼႃႇ ศัพท์ ၼႆပွင်ႇဝႃႈ ႁပ်ႉႁူႉ၊ ธุระ ႁပ်ႉႁူႉ၊ ၸၢၵ်ႈဢၼ်မီးႁပ်ႉႁူႉလွင်ႈၼႃႈၵၢၼ်ၵူႈလွင်ႈလွင်ႈၼႆ ဝႃႈပဵၼ်ၵႂၢမ်းတႆးႁဝ်းတႄႉ ၼႆၼႃႇ ပိူၼ်ႈလၢတ်ႈၸိူင်ႉၼၼ် ပိူၼ်ႈၵေႃႈဝႃႈ เบอร์ โทรศัพท์ ၼႆ ပီႈၼွင်ႉတႆးတီႈယူႇၼႂ်းမိူင်းထႆး လႆႈလၢတ်ႈၸိူင်ႉၼႆ เบอร์ โทรศัพท์။ ၵမ်းၼႆႉ ပီႈၼွင်ႉတႆးတီႈယူႇၼႂ်းမိူင်းႁဝ်း ၼႂ်းမိူင်းတႆးၵေႃႈဝႃႈ မၢႆၽူင်း ၼမ်ႇပၢတ်ႈၽူင်းၼေႃႈ။ ၵူၺ်းၵႃႈ ၵႂၢမ်းတႆးပိူၼ်ႈဝႃႈ ၶႃႈတေလၢတ်ႈဝႆႉဝႃႈ ၵႂၢမ်းတႆးပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈၼႃႇ၊ မၢႆၸၢၵ်ႈလၢတ်ႈ ပဵၼ်ၸၢၵ်ႈလၢတ်ႈ ဢၼ်ႁဝ်းလၢတ်ႈတေႃႇၵၼ်လႆႈ ၵူႈမဵဝ်းမဵဝ်းၼႃႇ၊ ၵပ်းသိုပ်ႇၵၼ် လၢတ်ႈတေႃႇၵၼ် မဵတ်ႉတႃႇ ပိယဝႃႇၸႃႇ ဝႃႇၸႃႇ သၸ်ႉၸႃႇ သဵတ်ႉၸႃႇဝႃႇၸႃႇ။ သဵတ်ႉၸႃႇၼႆႉၵေႃႈ သဵတ်ႉၸႃႇ ဝႃႇၸႃႇၼႆႉၵေႃႈ ၶေႃႈၵႂၢမ်း ၶေႃႈၵႂၢမ်းဢၼ်လၢတ်ႈတေႃႇၵၼ် ယုမ်ႇယမ်ၵၼ် မၵ်းမၼ်ႈၵၼ် ႁူႉၸၵ်းၵၼ် မိုတ်ႈၵိုဝ်းၵၼ် ၵပ်းသိုပ်ႇၵၼ် မႃးၸွမ်းၸၢၵ်ႈလၢတ်ႈၼႆႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉ ၵူၼ်းၵူႈပွၵ်ႈ ၵၼ်တေႃႈၶႃႈ ပေႃႈမႄႈပီႈၼွင်ႉၵူႈပွၵ်ႈ ၽူႈမီးတၢင်းႁူႉယႂ်ႇတၢင်းႁၼ်ၼမ် ၽူႈမီးပိုၼ်ႉႁူႉပၢႆးႁၼ် တၢင်းႁူႉယႂ်ႇတၢင်းႁၼ်ၵႂၢင်ႈ ၶဝ်ၸဝ်ႈသွၼ်ဝႆႉႁဝ်းဝႃႈ မေႃလၢတ်ႈပဵၼ်သထေး မေႃလၢတ်ႈပဵၼ်သထေး ပေႃးမေႃဢုပ်ႇမေႃလၢတ်ႈပဵၼ်သထေး ပေႃးဢမ်ႇမေႃဢုပ်ႇ ပေႃးဢမ်ႇမေႃလၢတ်ႈ ၵေႃႈၸၢင်ႈပဵၼ်ၽေး။ လိၼ်ႉဢမ်ႇမီးလုပ်ႇ ၸၢင်ႈၵၵ်း ၶႃဢမ်ႇႁၵ်း လႅၼ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈမီးသတိ ပေႃးတေလၢတ်ႈၵႂၢမ်းၼႆႉ လူဝ်ႇလႆႈမီးသတိ ယႃႇပေလိုမ်းလႃးလႃး။ သတိယဝ်ႉ ၸင်ႇၵွႆႈလၢတ်ႈ။ ပိူၼ်ႈႁွင်ႉဝႃႈ သတိသင်ဢႃႇၼႆ သတိပိင်ႇၺႃႇၼႆဝႃႈ။ လူဝ်ႇလႆႈမီးသတိပိင်ႇၺႃႇ။ ၵူၼ်းၵေႃႉလႂ် မီးသတိပိင်ႇၺႃႇ ၼႃႇ ၵူၼ်းၵေႃႉလႂ်မီးတၢင်းၶတ်းၸႂ် ၵူၼ်းၵေႃႉၼၼ်ႉၼႆႉ တေပဵၼ်ၵူၼ်းမၢၵ်ႈမီးဢွၼ်တၢင်းပိူၼ်ႈ။ ၵူၼ်းၵေႃႉလႂ်မီးတၢင်းၶတ်းၸႂ် ၼႃႇ ထၢမ်မႂ်ႇၼႃႇ ၵူၼ်းၵေႃႉလႂ်မီးတၢင်းၶတ်းၸႂ်လီ ၵူၼ်းၵေႃႉလႂ်မီးတၢင်း သတိပိင်ႇၺႃႇ သၢမ်မဵဝ်းၼႆႉၼႃႇ တၢင်းၶတ်းၸႂ် သတိပိင်ႇၺႃႇ သတိပိင်ႇၺႃႇ တၢင်းၶတ်းၸႂ် သၢမ်ဢၼ်ၼႆႉ ပေႃးဝႃႈမီးယူႇၼႂ်းႁူဝ်ၸႂ်ၽႂ်မၼ်း ပေႃးၼႆ ၵူၼ်းၵေႃႉၼၼ်ႉမီးငိုၼ်းဢွၼ်တၢင်း။ ၵူၼ်းၵေႃႉလႂ်လႄႈ ဢမ်ႇၶတ်းၸႂ် ယဝ်ႉၵေႃႈ ၶၢတ်ႇသတိ ပေႃးၼႆတႄႉ လႆႈမႃးၵေႃႈ သဵင်ႈၶိုၼ်းၼႃႇ၊ မီးမႃးၵေႃႈ ၵႂႃႇၶိုၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉၵေႃႈ လူဝ်ႇမီးသတိပိင်ႇၺႃႇ လႄႈ လူဝ်ႇမီးတၢင်းၶတ်းၸႂ်၊ တၢင်းၶတ်းၸႂ်သႂ်ႇႁႅင်း ၶတ်းၸႂ်ပႃးတူဝ်ပႃးၸႂ်၊ ႁဵတ်းသင်ၵေႃႈ ပႃးတူဝ်ပႃးၸႂ်၊ ႁဵတ်းသင်ၵေႃႈ မီးၸေႇတၼႃႇ ဝႆႉၸေႇတၼႃႇလီလီသေႁဵတ်း ပေႃးၼႆတႄႉ မၼ်းလႆႈၽွၼ်းလီၵူႈမဵဝ်းၶႃႈ၊ မၼ်းမီးၽွၼ်းလီမႃးၵူႈမဵဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၵၢၼ်သင်ၵေႃႈယဝ်ႉ ပေႃးႁဝ်းတေႁဵတ်းၵၢၼ်ဢၼ်လႂ်ၼႆ ႁႂ်ႈႁဵတ်းထိုင်တီႈထိုင်လႅၼ် ႁႂ်ႈႁဵတ်းပႃးတူဝ်ပႃးၸႂ်သေႁဵတ်း၊ ၸိူင်ႉၼၼ် ႁဝ်းၸင်ႇၵွႆႈလႆႈၽွၼ်းလီမၼ်း။ ႁဝ်းလူဝ်ႇမီးတၢင်းၶတ်းၸႂ် ၵူႈမဵဝ်းမဵဝ်း ၵူႈၽၢႆႇၽၢႆႇ။ တႃႇတူဝ်ၵဝ်ႇတေၶိုၼ်ႈယႂ်ႇမႂ်ႇသုင်ႁႃႉ၊ တႃႇတူဝ်ၵဝ်ႇတေမၢၵ်ႈမီးႁႃႉ၊ ၸိူဝ်းၼႆႉၼႆႉ ယူႇတီႈတၢင်းၶတ်းၸႂ်ၸဝ်ႈၵဝ်ႇ။ ယဝ်ႉၵေႃႈ သတိပိင်ႇၺႃႇ ဢၼ်ဝႃႈၼၼ်ႉ မၼ်းပဵၼ်သၢႆလႅင်းၼႂ်းဢွၵ်းဢေႃ သၢႆလႅင်းၼႂ်းၵွၵ်းႁူဝ်ႁဝ်း။ ပေႃးမီးသတိ သမႃႇထိ ပေႃးၼႆ ပိင်ႇၺႃႇၼႆႉ မၼ်းၵိူတ်ႇမႃး ပေႃႇမႃး မီးမႃးၼႂ်းဢွၵ်းဢေႃႁဝ်း။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉ မီးဢွၵ်းဢေႃၵူႈၵေႃႉ ၼႃႇ၊ ၵူၼ်းၵူႈၵေႃႉ မီးဢွၵ်းဢေႃၵူႈၵေႃႉ။ တေၸႂ်ႉႁႃႉ ဢမ်ႇၸႂ်ႉ ၼႃႇ၊ ပႄႉၵႃႈ ၸႂ်ႉၵေႃႈ တေၸႂ်ႉၵႂႃႇတၢင်းလႂ်ၼႆၼႆႉ မီးလၢႆးၸႂ်ႉမၼ်း။ ႁဝ်းတေၸႂ်ႉဢွၵ်းဢေႃႁဝ်းၵႂႃႇႁဵတ်းသင်၊ ဢွၵ်းဢေႃတေၸႂ်ႉႁဝ်းၵႂႃႇႁဵတ်းသင်၊ ႁဝ်းတေႁဵတ်းၸွမ်းႁႃႉ ဢမ်ႇႁဵတ်းၸွမ်း။ ပေႃးႁဵတ်းၸွင်ႇလႆႈၽွၼ်းလီ၊ ပေႃးႁဵတ်းၸွင်ႇပဵၼ်ၽွၼ်းလီ၊ ၸွင်ႇမီးၽွၼ်းလီ။ မၼ်းသမ်ႉလူဝ်ႇလႆႈၸႂ်ႉပိင်ႇၺႃႇ ပဵၼ်ၽူႈတႅပ်းတတ်းတြႃးပၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈဝႃႈမႃးၼႆႉ မၼ်းလိုမ်းဢမ်ႇလႆႈ၊ မၼ်းၶၢတ်ႇဢမ်ႇလႆႈလႃးလႃး။ ၼိုင်ႈ တၢင်းၶတ်းၸႂ်၊ သွင် သတိပိင်ႇၺႃႇ ၼႃႇ၊ သတိ သမႃႇထိ သတိပိင်ႇၺႃႇ တၢင်းၶတ်းၸႂ် ၸိူဝ်းၼႆႉ ၶဝ်ၸိူဝ်းၼႆႉ ယူႇၸွမ်းၵၼ် ၽၢတ်ႇၵၼ်ဢမ်ႇလႆႈ။ လူဝ်ႇလႆႈႁၵ်ႉၶဝ်လႄႈ ၶုၵ်းထူပ်း ဢဝ်မႃးၸႂ်ႉပဵၼ် တႆးၵေႃႉႁဝ်း ယူႇၼႂ်းႁူဝ်ႁဝ်းတႃႇသေႇ မၼ်းၸင်ႇၵွႆႈလႆႈၽွၼ်းလီ။ မိူဝ်ႈၼႆႉ တီႈၶႃႈဢဝ်မၢႆၽူင်းမႃးပၼ် ဝႃႈမၢႆၽူင်းမီးငိုၼ်းၼမ် ဢၼ်ဝႃႈၼၼ်ႉၵေႃႈ ပေႃးသူၸဝ်ႈလႆႈၵႂႃႇယဝ်ႉ ပေႃးသူၸဝ်ႈပဵၼ်ၵူၼ်းလိုမ်းၵႃႇထႃႇ ဢၼ်ၶႃႈသွၼ်မိူဝ်ႈၵႆႈၼၼ်ႉလႄႈ မၼ်းၵေႃႈ ဢမ်ႇလႆႈၽွၼ်းလီၶႃႈ။ ၵႃႇထႃႇဢၼ်ၶႃႈသွၼ်မိူဝ်ႈၵႆႈၼႆႉ သၢမ်သီႇၶေႃႈၼႆႉ လူဝ်ႇတွင်းဝႆႉ။ ၼိုင်ႈ လူဝ်ႇလႆႈမီးတၢင်းၶတ်းၸႂ်၊ သွင် လူဝ်ႇလႆႈမီးသတိပိင်ႇၺႃႇ ၼႃႇ၊ သၢမ် လူဝ်ႇလႆႈမီးသမႃႇထိ။ သမႃႇထိဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းပိူၼ်ႈဝႃႈ ၸႂ်ၼိမ် ၸႂ်ၼိမ်။ သတိ ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်းပိူၼ်ႈဝႃႈ ဢမ်ႇလူင် ဢမ်ႇလိုမ်း။ ပိင်ႇၺႃႇ ဢၼ်ဝႃႈၼၼ်ႉ ပိင်ႇၺႃႇၼႆႉ မၼ်းပဵၼ်သၢႆလႅင်းဢေႃႈ။ သၢႆလႅင်းၼႆႉ မိူၼ်ႁိုဝ်ၼႆ ပေႃးႁဝ်းလပ်းသိင်ႇ ပေႃးႁဝ်းတႆႈၾႆး ၾႆးတဵၼ်းၵေႃႈ လႅင်းၶိုၼ်ႈမႃး ႁဝ်းၵေႃႈႁၼ်လႅင်းၵမ်းလဵဝ်။ ပေႃးၵၢင်ဝၼ်းဢွၵ်ႇမႃး မိူင်းလႅင်းဢဝ်ၼႆ မုင်ႈၵႂႃႇတၢင်းလႂ်ၵေႃႈ ႁၼ်ၸႅင်ႈႁၼ်ၵႆ ၼႆႉပိူၼ်ႈႁွင်ႉဝႃႈ ပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼိုင်ႈ တၢင်းၶတ်းၸႂ်၊ သွင် သတိပိင်ႇၺႃႇ၊ သၢမ် သမႃႇထိ ၼႃႇ။ ပေႃးယႅၵ်ႈၸႅၵ်ႇယွႆႈယွႆႈၵေႃႈ မီးသီႇၶေႃႈ။ ၼိုင်ႈ တၢင်းၶတ်းၸႂ်၊ သွင် သတိ၊ သၢမ် သမႃႇထိ၊ သီႇ ပိင်ႇၺႃႇ။ ၶဝ်သီႇၵေႃႉၼႆႉ လူဝ်ႇလႆႈယူႇဝႆႉၸွမ်း ဢွၵ်းဢေႃႁဝ်းတႃႇသေႇ မၼ်းၸင်ႇၵွႆႈၵိူတ်ႇၽွၼ်းလီ ပၼ်ၽွၼ်းလီ မီးၽွၼ်းလီမႃး ဢၼ်ႁဝ်းတေလႆႈမၢႆၽူင်းလီမိူဝ်ႈၼႆႉ။ ဢမ်ႇဝႃႈႁဵတ်းၵၢၼ်သင် ဢမ်ႇဝႃႈၵႂႃႇတၢင်းလႂ် ဢမ်ႇဝႃႈယူႇတီႈလႂ် ပေႃးႁဝ်းၸႂ်ႉၵႃႇထႃႇသီႇၶေႃႈၼႆႉ ယူႇၸပ်းတူဝ်ႁဝ်းပႃးၼႆ ယူႇတီႈလႂ်ၵေႃႈ မီးၵူၼ်းၸွႆႈ၊ ယူႇတီႈလႂ် မီးၵူၼ်းႁၵ်ႉ၊ ယူႇတီႈလႂ်ၵေႃႈ ႁဵတ်းၵၢၼ်ဢွင်ႇမၢၼ်လႆႈၼႃႇ။ ၵွပ်ႈပိူဝ်ႈဝႃႈ ၼႃႈၵၢၼ်တႃႇတေဢွင်ႇမၢၼ်ၼႆႉ မၼ်းဢမ်ႇၸႂ်ႈဝႃႈ ၼင်ႈလီလီလႄႈ ဢွင်ႇမၢၼ်ၼႆႉ မၼ်းဢမ်ႇမီး၊ မၼ်းလူဝ်ႇလႆႈၶတ်းၸႂ်။ ပေႃးပဵၼ်ၵူၼ်းၵႃႉ လူဝ်ႇလႆႈမေႃလၢတ်ႈ မေႃၵပ်းသိုပ်ႇ မေႃဢုပ်ႇ မေႃလၢတ်ႈၼႄပိူၼ်ႈ လူၺ်ႈဢၼ်မၢၼ်ႇတြႃးၼႃႇ ဢၼ်မၢၼ်ႇမႅၼ်ႈၸွမ်းတြႃး။ ပေႃးပဵၼ်ၵူၼ်းၵႃႉၵေႃႈ ပေႃးပဵၼ်ၵူၼ်းႁဵတ်းပၢႆးလႂ်ၼႆၵေႃႈယဝ်ႉ လူဝ်ႇလႆႈပွင်ႇၸႂ်ပၢႆးၼၼ်ႉသေလႄႈ သပ်းလႅင်းပၼ်ပိူၼ်ႈ ႁႂ်ႈပိူၼ်ႈပွင်ႇၸႅင်ႈလႅင်းၸႂ်ၸွမ်း ၸင်ႇၵွႆႈလႆႈၽွၼ်းလီမၼ်း။ မိူဝ်ႈၼႆႉ တေဢဝ်မၢႆၽူင်းဢၼ် ၽႂ်ၶႂ်ႈမီးငိုၼ်းၼမ်ၵေႃႈ ၵႂႃႇသိုဝ်ႉႁႂ်ႈၸႂ်ႉႁင်းၵူၺ်းၼႃႇ။ ၵႂႃႇသိုဝ်ႉလႆႈၵူႈတီႈ သိုဝ်ႉလႆႈၵူႈဝဵင်းဝဵင်း သိုဝ်ႉလႆႈၵူႈမိူင်းမိူင်း ပိူၼ်ႈၶၢႆၵူႈတီႈ။ ပေႃးဝႃႈ သူၸဝ်ႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈပေႃႈသြႃႇ။ ပေႃႈသြႃႇၼႆႉ ပဵၼ်ၵူၼ်းၶၢႆမၢႆၽူင်း ၶၢႆၼမ်ႉပတ်ႉၽူင်း ၶၢႆမၢႆၸၢၵ်ႈလၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈၵႂႃႇသိုဝ်ႉတၢင်ႇတီႈဢမ်ႇလႆႈၵေႃႈ မႃးသိုဝ်ႉတီႈၶႃႈ။ ပေႃးသူၸဝ်ႈဢမ်ႇတၼ်း ဢမ်ႇမီးၶၢဝ်းယၢမ်းၵႂႃႇသိုဝ်ႉတၢင်ႇတီႈၵေႃႈ သိုဝ်ႉတီႈၶႃႈ။ ၶႃႈၵေႃႈတေသူင်ႇပၼ်သူၸဝ်ႈ မၢႆၽူင်းလီ မၢႆၽူင်းမီးငိုၼ်း ၸိူဝ်းၼႆႉၼႃႇ။ ပေႃးဝႃႈသူၸဝ်ႈၵႂႃႇသိုဝ်ႉၵူၺ်းၼႆၵေႃႈ လႆႈ ၵႂႃႇသိုဝ်ႉတီႈလႂ်ၵေႃႈ လႆႈၵူႈတီႈ မီးၵူႈတီႈၶႃႈ။ လူဝ်ႇႁဝ်းၶတ်းၸႂ်ႁႃ။ ပေႃးႁဝ်းဢမ်ႇၶတ်းၸႂ်ႁႃ မၼ်းဢမ်ႇမႃးၸူးႁဝ်းလူး။ မၢင်ၵေႃႉၼႆႉ ၵႂႃႇဝၼ်းလဵဝ်ဢမ်ႇလႆႈၼႆၵေႃႈ ဢမ်ႇၵႂႃႇထႅင်ႈၼႃႇ။ ပေႃးႁဵတ်းၸိူင်ႉၼႆ မၼ်းႁိုဝ်လႆႈ။ ပေႃးႁဝ်းၵႂႃႇႁႃဝၼ်းၼိုင်ႈဢမ်ႇလႆႈ ႁဝ်းၵႂႃႇထႅင်ႈဝၼ်း ဝၼ်းထီႉသွင် ဝၼ်းထီႉသၢမ် ဝၼ်းထီႉသီႇ ဝၼ်းထီႉႁႃႈ ႁဝ်းၵႂႃႇတိၵ်းတိၵ်း ႁဝ်းၵေႃႈလႆႈ။ ပေႃးႁဝ်းၵႂႃႇႁႃတီႈၼိုင်ႈဢမ်ႇလႆႈ ႁဝ်းၵေႃႈႁႃထႅင်ႈ ထီႉသွင် ထီႉသၢမ် ၵႂႃႇတိၵ်းတိၵ်း။ မၼ်းမိူၼ်ၵူၼ်းၵႂႃႇႁႃပႃၼႃႇ ၵႂႃႇႁႃပႃ။ မိူဝ်ႈၼႆႉ ႁဝ်းၵႂႃႇႁႃပႃ ႁဝ်းဢမ်ႇလႆႈပႃ။ ပေႃးႁဝ်းဢမ်ႇၵႂႃႇထႅင်ႈ ႁဝ်းၵေႃႈဢမ်ႇလႆႈၵိၼ်ပႃဢႃႈ။ ပေႃးမိူဝ်ႈၼႆႉႁဝ်းဢမ်ႇလႆႈ မိူဝ်ႈၽုၵ်ႈႁဝ်းၵႂႃႇထႅင်ႈ မိူဝ်ႈႁိုဝ်းႁဝ်းၵႂႃႇထႅင်ႈၼႆၵေႃႈ ႁဝ်းၵေႃႈတေလႆႈပႃမႃး။ မိူၼ်ၵၼ်ၼႃႇ ၵူၼ်းႁႃငိုၼ်းၵေႃႈ မိူၼ်ၵူၼ်းႁႃပႃၼႃႇ။ ၶႂ်ႈၵိၼ်ပႃၵေႃႈ လူဝ်ႇႁႃလွၵ်းလၢႆး တႃႇတေၸပ်း တႃႇတေၺွပ်း တႃႇတေတီႉ ဢဝ်ပႃမႃးႁဵတ်းၽၵ်းလႆႈ။ ႁဝ်းႁႃငိုၼ်းၵေႃႈ ႁဝ်းလူဝ်ႇႁူႉလွၵ်းလၢႆးလႄႈ ႁဵတ်းၸွမ်းပိူင်မၼ်း ၸင်ႇၵွႆႈလႆႈငိုၼ်းမႃး။ တူဝ်ၼပ်ႉတီႈၶႃႈတေပၼ်သူၸဝ်ႈမိူဝ်ႈၼႆႉ ၶႃႈၵေႃႈတႅမ်ႈလူင်းၵႂႃႇယဝ်ႉ တီႈသူၸဝ်ႈႁၼ်ယူႇၼၼ်ႉၼႃႇ ၶႃႈတေပၼ်သူၸဝ်ႈ။ တူဝ်ၼပ်ႉမီးငိုၼ်းၼမ် မီးငိုၼ်းၽႂ်း မီးငိုၼ်းဝႆး။ ၵမ်းၼႆႉ သူၸဝ်ႈလႆႈမၢႆၽူင်းလီယဝ်ႉ ၼမ်ႉပတ်ႉၽူင်းလီယဝ်ႉ မၢႆၸၢၵ်ႈလၢတ်ႈလီယဝ်ႉ သူၸဝ်ႈလူဝ်ႇလႆႈမီးတင်း ၵႃႇထႃႇသီႇၶေႃႈ ဢၼ်ၶႃႈပၼ်မိူဝ်ႈၵႆႈၼၼ်ႉ။ ၵႃႇထႃႇသီႇၶေႃႈ ၼိုင်ႈ မီးသမႃႇထိ၊ သွင် မီးသတိ၊ သၢမ် မီးပိင်ႇၺႃႇ၊ သီႇ မီးတၢင်းၶတ်းၸႂ်။ ၵႃႇထႃႇသီႇၶေႃႈၼႆႉ ယႃႇပေလိုမ်းလႃးလႃး။ ႁဵတ်းလႄႈ သူၸဝ်ႈႁဵတ်းၵၢၼ်ႁႃငိုၼ်းၵေႃႈ သူၸဝ်ႈတေပဵၼ်ၵူၼ်းမီးငိုၼ်းၼမ်၊ ႁဵတ်းၵၢၼ်သင်ၵေႃႈ သူၸဝ်ႈတေဢွင်ႇ၊ ၵႂႃႇတၢင်းလႂ်ၵေႃႈ တေလွတ်ႈၽေး၊ မီးဢသၢၵ်ႈယိုၼ်းယၢဝ်းၼႃႇ။ လွင်ႈၵိၼ်လွင်ႈယမ်ႉၵေႃႈ လူဝ်ႇမီးသတိ၊ လွင်ႈၵႂႃႇလွင်ႈပႆၵေႃႈ လူဝ်ႇမီးသတိ၊ လွင်ႈလၢတ်ႈၸႃၵေႃႈ လူဝ်ႇမီးသတိ၊ လွင်ႈႁဵတ်းသၢင်ႈၵေႃႈ လူဝ်ႇမီးသတိ။ ပေႃးမီးသတိ မီးသမႃႇထိ ပိင်ႇၺႃႇၵေႃႈမီးမႃးၼႃႇ၊ ယဝ်ႉၵေႃႈ မီးတၢင်းၶတ်းၸႂ်ၸွမ်း ပေႃးၼႆ မၼ်းၵေႃႈၶႅမ်ႉလႅပ်ႈၵႂႃႇ ႁင်းၽႂ်ႁင်းမၼ်း။ ၶႃႈတေလၢတ်ႈၼႄတီႈပွင်ႇမၼ်း 639 မီးငိုၼ်းၼမ် မီးငိုၼ်းဝႆး လႆႈငိုၼ်းငၢႆႈ ၼႃႈၵၢၼ်ငိုၼ်းၶိုၼ်ႈယႂ်ႇမႂ်ႇသုင်။ ႁူၵ်း ပဵၼ်တူဝ်ငိုၼ်း၊ သၢမ် ပဵၼ်ၵူၼ်းၵႆႉ ပဵၼ်ၵူၼ်းမီးတၢင်းၶတ်းၸႂ်၊ ၵဝ်ႈ ပဵၼ် ႁႅင်းထၢတ်ႈ ဢၼ်တီႈဢမ်ႇႁၼ်။ ႁႅင်းထၢတ်ႈဢၼ်တီႈဢမ်ႇႁၼ်ၼႆႉ ပီႈၼွင်ႉႁဝ်း ယုမ်ႇယမ်ဝႃႈ ၽီ ၸဝ်ႈဝၢၼ်ႈၸဝ်ႈမိူင်း မီးတႄႉဢေႃႈၼႆ။ ၵမ်ႈၽွင်ႈၼႆႉ ပိူၼ်ႈဢဝ်တဵၼ်းႁွမ် ၵႂႃႇဝႆႈၸဝ်ႈမိူင်း သူးတွင်းတီႈၸဝ်ႈမိူင်းသေ ၵႂႃႇၵႃႉၵႂႃႇၶၢႆ။ ႁဝ်းၶႃႈတေၵႂႃႇၵႃႉၵႂႃႇၶၢႆၶႃႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ႁဝ်းၶႃႈတေၵႂႃႇၵႃႉၵႂႃႇၶၢႆ ႁႂ်ႈႁဝ်းသိုဝ်ႉလႆႈၶၢႆမျၢတ်ႈ ၵႃႉၶၢႆမၢၼ်ႈသေၵမ်းၶႃႈ။ ယွၼ်းပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸွမ်းၸွႆႈထႅမ်သေၵမ်းၶႃႈၼႆ။ ပေႃးတေၵႂႃႇၵႃႉၵႂႃႇၶၢႆၵေႃႈ ၶဝ်ၵေႃႈၵႂႃႇဝႆႈၸဝ်ႈမိူင်း ႁႂ်ႈၵွႆးၵႃႈၼႃႇ။ ၵူၼ်းမိူဝ်ႈၵူႈပွၵ်ႈၼႃႇ ၵူၼ်းမိူဝ်ႈၵွၼ်ႇၼႃႇ ၵႂႃႇဝႆႈၸဝ်ႈမိူင်း ယဝ်ႉၵွႆးၵႂႃႇၵႃႉၵႂႃႇၶၢႆ ၵႂႃႇတၢင်းၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ၵူၼ်းသိုၵ်းၵူႈပွၵ်ႈ ပေႃးတေၵႂႃႇတိုၵ်းသိုၵ်း ပိူၼ်ႈၵေႃႈၵႂႃႇဝႆႈၸဝ်ႈမိူင်း။ ႁဝ်းတေၵႂႃႇတိုၵ်းသိုၵ်း ႁဝ်းမႃးဝႆႈၸဝ်ႈဝၢၼ်ႈၸဝ်ႈမိူင်း ၶႅၼ်းတေႃႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၾႃႉၸဝ်ႈလိၼ် ၸဝ်ႈၾႃႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၸဝ်ႈႁူၺ်ႈၸဝ်ႈလႆတင်းလၢႆ ၸွႆႈႁဝ်းၶႃႈ ႁႂ်ႈႁဝ်းၶႃႈ တိုၵ်းပေႉယၢၼ်ႇသူသေၵမ်း ႁႂ်ႈႁဝ်းၶႃႈလွတ်ႈၽေးသေၵမ်း ၼႆၵေႃႈ ပိူၼ်ႈၵေႃႈဝႆႈႁဵင်ၵွႆးၵႂႃႇႁဵတ်းၵၢၼ် ၵူၼ်းၵူႈပွၵ်ႈ။ မိူဝ်ႈၵွၼ်ႇၼႆႉ ပိူၼ်ႈဝႆႈၽီ မၼ်းပႆႇမီးၽြႃးၼႃႇၼေႃႈ။ ၵမ်းၼႆႉ ပေႃးၽြႃးပဵၼ်ၸဝ်ႈပေႃႇမႃးၼႆၵေႃႈ ၵူၼ်းၼႆႉၵေႃႈ ၽြႃးပဵၼ်ၸဝ်ႈမျၢတ်ႈ တြႃးတေႃႇၸဝ်ႈမျၢတ်ႈ သင်ႇၶႃႇတေႃႇၸဝ်ႈမျၢတ်ႈ သြႃႇသမႃးၸဝ်ႈၵျေးၸူးမျၢတ်ႈ ပေႃႈမႄႈၸဝ်ႈၵျေးၸူးမျၢတ်ႈ ပေႃးၼႆ ၵုင်ႇႁႃႈပႃးၼႆႉ မီးမႃးၼႆ ၵူၼ်းၸင်ႇႁူႉၸၵ်းဝႃႈ ၵုင်ႇႁႃႈပႃး ယႃႇပေလိုမ်းလႃးလႃး ယဝ်ႉလႄႈ ဝႆႈႁႃ တိုင်ႇႁႃ ယဝ်ႉ ၸင်ႇၵွႆႈၵႂႃႇၵႃႉၵႂႃႇၶၢႆ ၸိူင်ႉၼႆ မီးမႃးပဵၼ်ၸိူင်ႉၼႆ သိုပ်ႇတၢမ်းလၢမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ၸင်ႇဝႃႈပဵၼ်ၵူၼ်းႁဝ်းမႃး တေႃႇထိုင်ဝၼ်းမိူဝ်ႈၼႆႉ။ ၸဝ်ႈရႁၢၼ်းမျၢတ်ႈ ဢၼ်ၸိုဝ်ႈသဵင်လိုဝ်းလင် ၸဝ်ႈၼိုင်ႈ လၢတ်ႈဝႃႈ ႁေႃးတြႃးဝႃႈ ပေႃးသူယူႇတီႈႁိူၼ်း သူလူဝ်ႇဝႆႈပေႃႈဝႆႈမႄႈသူ လုမ်းလႃးပေႃႈမႄႈသူလီလီ လဵင်ႉလူလုမ်းလႃးပေႃႈမႄႈသူလီလီၼႃႇ ပေႃးသူယူႇတီႈႁိူၼ်းၼႆ။ ပေႃးသူဢမ်ႇလႆႈလုမ်းလႃးပေႃႈမႄႈသူ ပေႃးသူဢမ်ႇလုမ်းလႃးလီလီ ပေႃးသူဢမ်ႇလူဢမ်ႇလွမ်ဢမ်ႇတူၺ်း ဢမ်ႇလုမ်းလႃးပေႃႈမႄႈသူလီလီ သူယႃႇပေမႃးဝႆႈၵဝ် မၼ်းၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးသူဢမ်ႇဝႆႈပေႃႈဢမ်ႇဝႆႈမႄႈ ပေႃးသူဢမ်ႇလုမ်းလႃးပေႃႈမႄႈသူလီလီၼႆ သူမႃးဝႆႈၵဝ်ၵေႃႈ သူဢမ်ႇလႆႈၵေႃႈသူ ဝႃႈၸိူင်ႉၼၼ်ၼႃႇ။ ၼႆႉပဵၼ်ၶေႃႈၵႂၢမ်းၸဝ်ႈၽူႈလိုဝ်းလင်ၸဝ်ႈၼိုင်ႈ ႁေႃးဢွၵ်ႇမႃး။ ၶႃႈၵေႃႈၶိုၼ်းဢဝ်မႃး ယွၼ်းဢၶႂၢင်ႉတေႃႇတႆႇၶႆႈၼႄ ၽူႈထွမ်ႇငိၼ်းႁဝ်းၶဝ်ဝႃႈ ႁဝ်းယႃႇပေလိုမ်းၼႃႇ ၵုင်ႇၸဝ်ႈဝၢၼ်ႈၸဝ်ႈမိူင်းၵေႃႈလီ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ယႃႇပေလိုမ်းလႃးလႃး။ ႁႂ်ႈလႆႈယူႇသေၵႃႇရဝ ၼႂ်းႁူဝ်ၸႂ်တႃႇသေႇ တူဝ်ႁဝ်း ၵူမ်ႈၵူမ်ႈၵွမ်ႈၵွမ်ႈ ၶုပ်းဝႆႈသႃ ပိုင်ႈဢိင်ၵိူဝ်းလီ ၸိတ်းၸႂ် ၼႂ်းၸႂ်ႁဝ်းၵေႃႈ လူဝ်ႇလႆႈၽိူၵ်ႇၸိုၼ်ႈၶၢဝ်သႂ်သေလႄႈ သတ်ႉထႃႇ ယုမ်ႇယမ် ၼၵ်းၼၵ်းၼႃၼႃ မၼ်းၸင်ႇၵွႆႈၸွႆႈႁဝ်းလႆႈ။ ႁဝ်းတေႁဵတ်းသင်ၵေႃႈ တိုင်ႇႁႂ်ႈလၢတ်ႈႁႂ်ႈ ၸင်ႇၵွႆႈႁဵတ်း မၼ်းတေဢွင်ႇ မၼ်းတေၶႅမ်ႉ။ ႁဝ်းမီးမၢႆၽူင်းလီ ႁဝ်းၵေႃႈလူဝ်ႇယုမ်ႇယမ်ဝႃႈ မၢႆၽူင်းတူဝ်ၵဝ်ႇ မၼ်းပဵၼ်ဢၼ်တီႈတႃႁဝ်းဢမ်ႇႁၼ် တႃဢမ်ႇႁၼ် ၵူၺ်းၵႃႈ မၼ်းမီးတႄႉယူႇ။ ၸွင်ႇၽႂ်ႁၼ်ၼၵႃးႁႂ်ႈပွၵ်ႈႁိုဝ်။ ဢမ်ႇမီးၽႂ်ႁၼ်ၼၵႃးၼႆႉ။ ၵူၼ်းၵူႈၵေႃႉယုမ်ႇယမ်ဝႃႈ ၼၵႃးၼႆႉမီးဢိူဝ်ႈၼႆ ႁဵတ်းႁၢင်ႈဝႆႉၸွမ်းၵျွင်းၸွမ်းၵွင်းမူး။ ၸွင်ႇၽႂ်ႁၼ်ၵႃလူၼ်ႇႁႂ်ႈပွၵ်ႈ ဢမ်ႇႁၼ် ဢမ်ႇမီးၽႂ်ႁၼ်။ ၵူၺ်းၵႃႈ ၵူၼ်းၼႆႉယုမ်ႇယမ်ဝႃႈ ၵႃလူၼ်ႇၼႆႉမီးဢိူဝ်ႈ ပဵၼ်ၼူၵ်ႉဢိူဝ်ႈ ဝႃႈၸိူင်ႉၼႆ။ ဢမ်ႇမီးၽႂ်ႁၼ်။ ၵူၼ်းၵေႃႈယုမ်ႇယမ် ၸိူဝ်းၼပ်ႉထိုဝ်ၵႃလူၼ်ႇၵေႃႈ ဝႆႈၵႃလူၼ်ႇ၊ ၸိူဝ်းၼပ်ႉထိုဝ်ၼၵႃးၵေႃႈ ဝႆႈၼၵႃး။ ထၢတ်ႈဢၼ်ဝႃႈဢမ်ႇႁၼ် ၵူၺ်းၵႃႈမီးတႄႉၼႆႉ ႁူႉလႆႈၸိူင်ႉႁိုဝ်။ ႁူႉလႆႈဢိူဝ်ႈ။ ပေႃးႁဝ်းႁၼ်ဝႂ်မႆႉၼႆႉ တူင်ႉၵႂႃႇတူင်ႉမႃး တူင်ႉၵႂႃႇတူင်ႉမႃးၼႆႉ ဝႂ်မႆႉၼႆႉ ပွင်ႇဝႃႈတီႈၼႆႈၼႆႉ လူမ်း မီးလူမ်းဢိူဝ်ႈၼႆ။ ႁဝ်းႁၼ်လူမ်းႁႃႉ ဢမ်ႇႁၼ်၊ လူမ်းၼႆႉႁဝ်းဢမ်ႇႁၼ်။ ၵူၺ်းၵႃႈႁၼ်ဝႂ်မႆႉ ယွတ်ႈမႆႉ ပိဝ်ၵႂႃႇပိဝ်မႃး ၵိုင်ႉၵႂႃႇၵိုင်ႉမႃးလႄႈ ႁဝ်းႁူႉဝႃႈမၼ်းမီးလူမ်းဢိူဝ်ႈ ၸိူင်ႉၼၼ်ၼႃႇ။ ဢၼ်တီႈတႃႁဝ်းဢမ်ႇႁၼ်လႆႈ ႁဝ်းႁပ်ႉႁူႉဝႃႈမီးတႄႉယူႇၼႆၼၼ်ႉ မၼ်းပဵၼ်လူမ်း။ ထၢတ်ႈဢၼ်ဝႃႈ ထၢတ်ႈမျၢတ်ႈတင်းလၢႆ ဢၼ်ႁဝ်းယုမ်ႇယမ်ၼပ်ႉထိုဝ် ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈလီၽီမျၢတ်ႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၶုၼ်ၽီၶုၼ်သၢင် ၶုၼ်သိၵျႃး ၵုင်ႇဢၼ်ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၵုင်ႇဢၼ်ႁဝ်းလႆႈၼပ်ႉထိုဝ်ဝႃႈ မီးတႄႉဢၼ်ဝႃႈၵေႃႈ ႁဝ်းဢမ်ႇႁၼ်။ တႄႇဝႃႈ ပေႃးႁဝ်းယုမ်ႇယမ် ပေႃးႁဝ်းဝႆႉၸႂ်ၶၢဝ်သႂ်ၽိူၵ်ႇၸိုၼ်ႈ ၼပ်ႉယမ်ၶဝ်ၸဝ်ႈ ၼၵ်းၼၵ်းၼႃၼႃ တႃႇသေႇ ပိူၼ်ႈၼႆႉ ပွင်ႇဝႃႈ ၶဝ်ၸဝ်ႈမီးႁိမ်းႁွမ်းႁဝ်းတႃႇသေႇ ၸွႆႈႁဝ်းလႆႈတႃႇသေႇ ယူႇၸွမ်းႁဝ်းတႃႇသေႇ မၼ်းမိူၼ်ၼၼ်။ မၼ်းပဵၼ်တၢင်းယုမ်ႇယမ် ၵူၼ်းၵေႃႉလႂ်ၵေႃႉၼၼ်ႉ တူဝ်ၵဝ်ႇၼႆႉပဵၼ်ၼၼ်ၼႃႇ။ 639 ၵမ်းၼႆႉ ၵမ်းၼႆႉထႅင်ႈ ၵူႈထီႉသွင်သမ်ႉ 636 6 ၼႆႉ ပွင်ႇဝႃႈ တူဝ်ငိုၼ်းၶႃႈ၊ မီးငိုၼ်း မီးသဵၼ်ႈတၢင်းႁႃငိုၼ်း ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမေႃႁႃငိုၼ်းၶႃႈ။ တူဝ် 6 ၼႆႉ တၢင်းၵျေႃႇ တၢင်းပျေႃႇ တၢင်းမေႃႁွင်ႉၵႂၢမ်း မေႃလဵတ်းတိင်ႇ မေႃတွႆႇတိင်ႇ မေႃႁွင်ႉၵႂၢမ်း ပၢႆးမွၼ်းၵူႈမဵဝ်းၼႆႉ ပဵၼ်တူဝ် 6 ၶႃႈၼေႃႈ။ ၵမ်းၼႆႉ 3 ပဵၼ်တၢင်းၶတ်းၸႂ်၊ ၵူၼ်းၵေႃႉလႂ် မီးတၢင်းၶတ်းၸႂ် ၵူၼ်းၵေႃႉလႂ်ၵႆႉ ၵူၼ်းၵေႃႉၼၼ်ႉၵေႃႈ ပဵၼ်ၵူၼ်းမီးငိုၼ်း ယဝ်ႉၵေႃႈ ပဵၼ်ၵူၼ်းႁႃၵိၼ်လႆႈငၢႆႈ ႁႃငိုၼ်းလႆႈငၢႆႈ ၵွပ်ႈပိူဝ်ႈဝႃႈ မီးတၢင်းၶတ်းၸႂ်။ 3 ၼႆႉ ပဵၼ်တူဝ်ၶတ်းၸႂ် မီးတၢင်းၶတ်းၸႂ်ၼႃႇ။ 636 ပွင်ႇဝႃႈ ငိုၼ်းယူႇတၢင်းၼႃႈတၢင်းလင်၊ 3 တၢင်းၶတ်းၸႂ်ယူႇၼႂ်းၵၢင်ၶႃႈ။ 636 ပေႃးၸိူင်ႉၼၼ် မီးငိုၼ်းၶႃႈ။ 6 ယူႇတၢင်းၼႃႈၵေႃႈ ငိုၼ်းတၢင်းၼႃႈ၊ 6 ယူႇတၢင်းလင်ၵေႃႈ ငိုၼ်းတၢင်းလင်၊ 3 ယူႇၼႂ်းၵၢင် ပဵၼ်တၢင်းၶတ်းၸႂ်ၸဝ်ႈၵဝ်ႇ။ တူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းမီးတၢင်းၶတ်းၸႂ်ၼႃႇၶႃႈ။ 636 မီးငိုၼ်း။ ၵမ်းၼႆႉ 363 တၢင်းၶတ်းၸႂ်မီးတၢင်းၼႃႈ တၢင်းၶတ်းၸႂ်မီးတၢင်းလင် ငိုၼ်းၶမ်းမီးၼႂ်းၵၢင်ၶႃႈ။ 636 ၼႆႉၵေႃႈ ပေႃးၸႂ်ႉၼႆ မီးငိုၼ်းၼမ်ထူၼ်ႈၶႃႈ။ ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်းၶႃႈၼေႃႈ။ မီးငိုၼ်းငၢႆႈ မီးငိုၼ်းၼမ်။ 539 5 ပဵၼ်သတိပိင်ႇၺႃႇ၊ 5 ပဵၼ်ပိင်ႇၺႃႇ၊ 5 ပဵၼ်တၢင်းႁူႉ၊ 5 ပဵၼ်ၼမ်ႉၵတ်ႉပိင်ႇၺႃႇ တၢင်းႁူႉတၢင်းမေႃ တၢင်းၶတ်းၸႂ် လွင်ႈပိင်ႇၺႃႇ တၢင်းႁူႉတၢင်းမေႃ ၵူႈသမ်ႇသႅၼ်းပၢႆး လိၵ်ႈလၢႆးပၢႆးပေႇ တၢင်းလၢတ်ႈ ပိင်ႇၺႃႇ ၵူႈမဵဝ်းမဵဝ်းၼႆႉ ပဵၼ်တူဝ် 5။ ၵွပ်ႈပိူဝ်ႈၸိူင်ႉၼၼ် 5 ၼႆႉ မိူၼ်ၼင်ႇ ၶူးဝႃးဢႃႇၸၢၼ်ႇၼႃႇ။ ၵမ်းၼႆႉ 3 တၢင်းၶတ်းၸႂ် တၢင်းၵႆႉၵူၼ်းႁဝ်း၊ 9 ဢၼ်ႁဝ်း တႃႁဝ်းဢမ်ႇႁၼ်ၼႃႇ၊ 9 ၼႆႉ ႁဝ်းဢမ်ႇႁၼ်ဝႃႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈ ၵုင်ႇမႄႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၶုၼ်ၽီၶုၼ်သၢင် ၶုၼ်သိၵျႃး ၵုင်ႇဢၼ်ၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆၼႆႉ ၵုင်ႇမုၼ်ငဝ်းၶဝ်ၸဝ်ႈၼႆႉ ၸွင်ႇၽႂ်ႁၼ်ႁႂ်ႈၵေႃႈ ဢမ်ႇႁၼ်။ ၵူၺ်းၵႃႈ ပေႃးႁဝ်းယုမ်ႇယမ်ၼႆႉ ပေႃးၸႂ်ႁဝ်းယုမ်ႇယမ်ပေႃးၼႆ ၸွင်ႇသမ်ႉလီယူႇတႄႉႁႃႉၼႆ လီတႄႉဢေႃႈ။ ပေႃးထၢင်ႇဝႃႈ မၼ်းလီတႄႉႁႄႉ ၵူၼ်းၼႆႉ တေၵႂႃႇလူႇၵႂႃႇဝႆႈႁႃႉ ၼမ်ပဵၼ်မိုၼ်ႇပဵၼ်ႁဵင် ၽွမ်ႉၵၼ်ၵႂႃႇလူႇၵႂႃႇဝႆႈ တီႈထွတ်ႈတီႈမျၢတ်ႈ ဢမ်ႇဝႃႈၵႃႈလႂ်ၵေႃႈယဝ်ႉ ပေႃးႁဝ်းၵႂႃႇႁွတ်ႈတီႈမျၢတ်ႈၼႆႉ မီးၵူၼ်းဝႆႈယူႇတႃႇသေႇ။ ပေႃးႁဝ်းဝႃႈ ၵႂႃႇဝႆႈၵွင်းမူးလင်လင် ပေႃးၼႆ ပေႃးႁဝ်းၵႂႃႇႁွတ်ႈၼႆႉ ၵူၼ်းဢၼ်ၵႂႃႇဝႆႈဢွၼ်တၢင်းႁဝ်းၼႆႉ သမ်ႉပေႃးယိပ်းမွၵ်ႇႁေ ယိပ်းတဵၼ်းႁေ ၵႂႃႇတႆႈယူႇဢွၼ်တၢင်းႁဝ်း။ ႁဝ်းသမ်ႉၵႂႃႇႁွတ်ႈၵေႃႈ ႁဝ်းၵေႃႈသမ်ႉၵႂႃႇသိုဝ်ႉမွၵ်ႇႁေ သိုဝ်ႉတဵၼ်းႁွမ်ႁေ သမ်ႉတႆႈႁေ ဝႆႈႁေ ယွၼ်းသူးႁေ ႁဝ်းသမ်ႉဢွၵ်ႇမႃး။ ၵူၼ်းဢၼ်မႃးထႅင်ႈၵေႃႈ သမ်ႉမႃးတေႃႇထႅင်ႈၼႆႉ ၼၼ်ႉၼႃႇ ပိူၼ်ႈႁွင်ႉဝႃႈ တီႈထွတ်ႈတီႈမျၢတ်ႈ။ သမ်ႉပေႃးဝႃႈ ႁဝ်းဢမ်ႇႁၼ်ဝႃႈ ဢလူဝ်း ၸဝ်ႈမျၢတ်ႈၼႆႉ မိူၼ်ႁိုဝ် မဵဝ်းၽုင်းတၶူဝ်း ဢၼ်မျၢတ်ႈဢၼ်ထွတ်ႈၼႆႉ မိူၼ်ႁိုဝ်ၼႆ တႃႁဝ်းဢမ်ႇႁၼ်သေတႃႉၵေႃႈ မၼ်းမီးယူႇတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ် 9 ၼႆႉ မၼ်းပဵၼ် တူဝ် 9 ၼႆႉ ပဵၼ်တူဝ်တႅၼ်း မိူၼ်ၸိူင်ႉၼင်ႇ ၶုၼ်ၽီ ၶုၼ်သၢင် ၶုၼ်သိၵျႃး မိူၼ်ၼင်ႇ ၸဝ်ႈထွတ်ႈၸဝ်ႈမျၢတ်ႈ မိူၼ်ၼင်ႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ မိူၼ်ၼင်ႇ ၵုင်ႇပေႃႈ ၵုင်ႇမႄႈ ၸဝ်ႈၵျေးၸူး ၵုင်ႇၶူးဝႃးဢႃႇၸၢၼ်ႇ ၵုင်ႇၽြႃးမျၢတ်ႈ ၵုင်ႇတြႃးမျၢတ်ႈ ၵုင်ႇသင်ႇၶႃႇမျၢတ်ႈ ၵုင်ႇၸဝ်ႈလီၽီမျၢတ်ႈတင်းလၢႆ ၵုင်ႇမုၼ်ငဝ်း ဢၼ်ႁဝ်းယုမ်ႇယမ်ဝႃႈ ၸဝ်ႈမျၢတ်ႈ ၼၼ်ႉဝႃႈၼၼ်ႉ ၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ၼၼ်ႉ ၽုင်းတၼ်းၶူဝ်းၶဝ်ၸဝ်ႈၼၼ်ႉ မၼ်းမိူၼ်ၼင်ႇ ႁဝ်းလႆႈဢဝ်မႃးၸႂ်ႉၼႂ်းမၢႆၽူင်းႁဝ်းၼႃႇ။ ၸင်ႇဝႃႈၼၼ်လႄႈ 9 ၼႆႉ မၼ်းပဵၼ်ႁႅင်းထၢတ်ႈ ဢၼ်ႁဝ်းဢမ်ႇႁၼ် ၵူၺ်းၵႃႈ မၼ်းမီးယူႇတႄႉ။ လၢတ်ႈလႆႈၸိူင်ႉႁိုဝ်လႃႇ ဝႃႈမၼ်းမီးတႄႉ လၢတ်ႈလႆႈၵႃႈ လၢတ်ႈၼႄသူၸဝ်ႈဝႃႈ ပေႃးသူၸဝ်ႈယူႇၼႂ်းၵၢင်ပၢင်ႇၼႆႉ လူမ်းတေသိဝ်ႉ သိဝ်ႉ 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 ဢဝ်ၽႅၼ်ႇၶိုၼ်ႈမႃးတူၺ်းလႄႈ လူမ်းၼႆႉတေပတ်ႉ ၽိဝ်ႉ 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 ၼႆႉ လူမ်းၼႆႉမီးယူႇ။ ၸွင်ႇၽႂ်ႁၼ်ယိပ်းလႆႈႁႃႉ လူမ်း ယိပ်းလႆႈ။ ၸွင်ႇၽႂ်ႁၼ်ႁႃႉ လူမ်းပဵၼ်ႁိုဝ် ဢမ်ႇႁၼ်။ ၵူၺ်းၵႃႈ ၸွင်ႇမီးတႄႉႁႃႉ မီးတႄႉ ၽႂ်ဢမ်ႇထဵင်လႆႈ။ ထၢတ်ႈဢၼ်မျၢတ်ႈၼႆႉၵေႃႈ ထၢတ်ႈၽြႃးမျၢတ်ႈ ထၢတ်ႈၽြႃးမျၢတ်ႈ ထၢတ်ႈတြႃးမျၢတ်ႈ ထၢတ်ႈသင်ႇၶႃႇမျၢတ်ႈ ထၢတ်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ထၢတ်ႈၶူးဝႃးဢႃႇၸၢၼ်ႇ ထၢတ်ႈၸဝ်ႈလီၽီမျၢတ်ႈ ထၢတ်ႈၶုၼ်ၽီၶုၼ်သၢင်ၶုၼ်သိၵျႃး ၸွင်ႇမီးတႄႉႁႃႉ မီးတႄႉၵႃႈ။ ပေႃးမၼ်းမီး ပိူၼ်ႈဢွၼ်ႁဝ်းယုမ်ႇယမ်မႃးလႄႈ တႄႇမိူဝ်ႈသၢင်ၵေႃႇၽႃႉလႃႉၵေႃႇမိူင်း တင်ႈတႄႇၵမ်ႇၽႃႇဢူးမီးမႃး ၵူၼ်းႁဝ်းၵေႃႈမီးတၢင်းၼပ်ႉယမ် ယုမ်ႇယမ်ဝႃႈ ဢၼ်ထွတ်ႈဢၼ်မျၢတ်ႈမၼ်းၵေႃႈမီးယူႇ ၸွႆႈၵူၼ်းႁဝ်းယူႇ။ မိူဝ်ႈၵွၼ်ႇၼႆႉ ပေႃႇႁႂ်ႈမႃးၸွႆႈၼႃႇ၊ ပေႃးၵူၼ်းႁဝ်းတုၵ်ႉၶၵိၼ်းၸႂ်ၵေႃႈ ၶုၼ်သိၵျႃးမႃးၸွႆႈၼႃႇ မိူဝ်ႈၵွၼ်ႇၼႃႇ ဢပုမ်ႇၼႃႇ။ တႄႇတေႃႈလဵဝ်ၼႆႉ ၵၢပ်ႈပၢၼ်တေႃႈလဵဝ်ၼႆႉ ၵူၼ်းၼႆႉမၼ်းၼမ်ႁႅင်းၼႃႇ။ ဢၼ်လႂ်ပဵၼ်ၶုၼ်သိၵျႃး ဢၼ်လႂ်ပဵၼ်ၵူၼ်း ႁဝ်းၵေႃႈ ႁဝ်းဢမ်ႇၸႂ်ႈၸဝ်ႈမျၢတ်ႈ ႁဝ်းဢမ်ႇၸႂ်ႈၸဝ်ႈရႁၢၼ်းတႃႇ ႁဝ်းဢမ်ႇႁူႉလႆႈၼႃႇၼေႃႈ၊ ႁဝ်းပဵၼ်ၵူၼ်းထမ်ႇမတႃႇၵူၺ်း။ ဢၼ်ပိူၼ်ႈပဵၼ်ၸဝ်ႈရႁၢၼ်းတႃႇ သုၺၢၼ်ႇႁၼ် ၼင်ႈသမႃႇထိႁၼ်ၼႆႉ ပိူၼ်ႈႁၼ်ဝႃႈ ဢေႃႈ ၶုၼ်သိၵျႃးမီးတီႈၼႆႈ ႁႅင်းထၢတ်ႈဢၼ်ထွတ်ႈမျၢတ်ႈၼႆႉ ပဵၼ်ၸိူင်ႉၼႆ ပဵၼ်ၸိူင်ႉၼႆ ပိူၼ်ႈႁူႉႁၼ်လႆႈ။ တႄႇႁဝ်းၼႆႉ ႁဝ်းပဵၼ်ၵူၼ်းထမ်ႇမတႃႇ ၵူၼ်းယူဝ်းယူဝ်း ႁဝ်းပဵၼ်ၵူၼ်း ႁဝ်းဢမ်ႇၸႂ်ႈၸဝ်ႈမျၢတ်ႈ ႁဝ်းဢမ်ႇႁၼ်လႆႈၼႃႇ။ ၵွပ်ႈပိူဝ်ႈႁဝ်းၵေႃႈလၢတ်ႈလႆႈလႆႈဝႃႈ မၼ်းမီးယူႇတႄႉ ဝႃႈၸိူင်ႉၼၼ်ၵူၺ်း။ ဢၼ်ၼႆႉ 539 ၼႃႇ။ ၵမ်းၼႆႉ 936 ၼႃႇ။ 9 ၼႆႉ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈၼႃႇ။ 9 ၼႆႉ 3 ပဵၼ်တၢင်းၶတ်းၸႂ်၊ 6 ပဵၼ်ငိုၼ်း၊ ပွင်ႇဝႃႈ မီးတင်းၸဝ်ႈထွတ်ႈၸဝ်ႈမျၢတ်ႈ လႄႈ မီးတင်းၶတ်းၸႂ် လႄႈၵေႃႈ မီးငိုၼ်း ဢၼ်ၼႆႉၶႃႈ။ တူဝ်ၼပ်ႉတီႈမႃးပၼ်မိူဝ်ႈၼႆႉၵေႃႈ မီးပၼ် ပေႃႈမႄႈပီႈၼွင်ႉၶဝ် 639 636 363 539 936 ယဝ်ႉၵေႃႈ 599 ယဝ်ႉၵေႃႈ 699။ ဢၼ်ၼႆႉ မႃးပၼ်ပေႃႈမႄႈပီႈၼွင်ႉၶဝ် ၵေႃႉလႂ်လႄႈ ပႃးဝႃႇသၼႃႇ ယုမ်ႇယမ်ဝႃႈ ၶူဝ်းသွင်ႇလီ ပေႃးမီးတေၸွႆႈႁဝ်း၊ ၽြႃးလီ ပေႃးမီးတေၸွႆႈႁဝ်း၊ ယုမ်ႇယမ်ဝႃႈ ၽြႃးလီ ၽြႃးမျၢတ်ႈ ပုင်ႇတင်းၶူဝ်းယႂ်ႇ ပေႃးႁဝ်းမီးဝႆႉၵူဝ်းၵႂၢႆႇ တေၸွႆႈၼႃႈႁိူၼ်းႁဝ်းၵတ်းယဵၼ် ၵၢၼ်မၢၵ်ႈမီးႁဝ်းလီၶိုၼ်ႈ။ ပေႃးႁဝ်းမီးတၢင်းယုမ်ႇယမ်သေမဵဝ်းၼႃႇ မၼ်းပဵၼ်တၢင်းယုမ်ႇယမ် ၵေႃႉလႂ်ၵေႃႉၼၼ်ႉ ၽူႈလႂ်ၵေႃႉၼၼ်ႉၵူၺ်း။ ၵေႃႉလႂ်မီးတၢင်းယုမ်ႇယမ်ၵေႃႈ ၵေႃႉၼၼ်ႉၵေႃႈ ၵႂႃႇသိုဝ်ႉၸႂ်ႉမၢႆၽူင်း ဢၼ်တီႈသြႃႇမိူင်းလီလၢတ်ႈၼႆႉ သူၸဝ်ႈၵေႃႈတေလႆႈ ထတ်းသၢင် ထတ်းသၢင် ၶၢဝ်းတၢင်း 3 ပီ တေႃႇထိုင် 6 ပီ သူၸဝ်ႈတေႁၼ်ၽွၼ်းလီမၼ်း တိုၼ်းဢမ်ႇႁၢင်ႉၼႃႇ။ 3 လိူၼ် 6 လိူၼ် လိူမ်ႈႁၼ်ဢၵျူဝ်း လိူမ်ႈႁၼ်ၽွၼ်းလီ။ 3 ပီ တဵမ်လီလီ၊ 6 ပီ လႆႈၸၢမ်းၽွၼ်းလီမၼ်းတဵမ်တဵမ်။ ၵွပ်ႈပိူဝ်ႈၼၼ်ၼႆ ပေႃးၸႂ်ႉမၢႆၽူင်းၼႆႉ ၸႂ်ႉႁိုင်ႁိုင် ၸႂ်ႉႁႂ်ႈမၼ်းထိုင် 6 ပီ 7 ပီ သူၸဝ်ႈတိုၼ်းႁၼ်ၽွၼ်းလီမၼ်း။ ၵူၺ်းၵႃႈ မၢႆၽူင်းဢၼ်ႁဝ်းသိုဝ်ႉၸႂ်ႉၼႆႉ လူဝ်ႇလႆႈလီၵူႈတူဝ်ၼႃႇ။ တင်း 10 တူဝ်ၼႆႉ လူဝ်ႇလႆႈလီၵူႈတူဝ်ၼႃႇ။ ဢမ်ႇၸႂ်ႈဝႃႈလီၵႃႈၼႆႉၵူၺ်း ပေႃးႁႃႉ ဢမ်ႇၸႂ်ႈ၊ တေလႆႈလီတင်း 10 တူဝ်။ ပေႃးမီးၵဝ်ႈတူဝ်ၵေႃႈ လီၵဝ်ႈတူဝ်၊ ပေႃးမီး 10 တူဝ်ၵေႃႈ လီ 10 တူဝ်၊ ၸိူင်ႉၼၼ်ၸင်ႇၵွႆႈလီမူတ်းမူတ်း။ ပေႃးမိူၼ်ႁဝ်းၵႂႃႇသိုဝ်ႉၵႃး မၢၵ်ႇမၼ်းမီးသီႇမၢၵ်ႇ ႁဝ်းၵေႃႈလူဝ်ႇ မၢၵ်ႇမၼ်းပဵၼ်ဢၼ်လီတင်းသီႇမၢၵ်ႇ။ ၵႃႈၼႆႉ မၢၵ်ႇမၼ်းလီသွင်မၢၵ်ႇဢေႃႈ၊ တႃႇသွင်မၢၵ်ႇဢမ်ႇလီၼႆၵေႃႈ ႁဝ်းၵႂႃႇဢမ်ႇလႆႈ။ မၢၵ်ႇမၼ်းလီသၢမ်မၢၵ်ႇ တႃႇမၢၵ်ႇပွင်ႇမၼ်းၵေႃႈ ၵႂႃႇဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢီႈသင်ၵေႃႈယဝ်ႉ မၼ်းလူဝ်ႇလႆႈလီတင်းမူတ်းၼႃႇ၊ လီတင်းမူတ်း။ ပေႃးတီႈမိူင်းတႆးၵေႃႈ မီး 11 တူဝ်ၼႃႇ၊ ပဵၼ်သုၼ်ႁႂ်ႈတူဝ်ၵေႃႈ 10 တူဝ်ၼႆႉ တေလႆႈလီၵူႈတူဝ်။ ပေႃးတီႈမိူင်းထႆးၵေႃႈ မီး 10 တူဝ် တႃႇၵဝ်ႈတူဝ်ၼႆႉ တေလႆႈလီၵူႈတူဝ်။ ၼႆႉပဵၼ်လွၵ်းလၢႆး တူၺ်းမၢႆၸၢၵ်ႈလၢတ်ႈ မၢႆၽူင်း ပုၼ်ႈတႃႇဢဝ်ၸႂ်ႉတိုဝ်း ႁႂ်ႈမၼ်းၵမ်ႉၵႅမ်ထႅမ်ၸွႆႈ သူၸဝ်ႈ ပေႃႈမႄႈပီႈၼွင်ႉႁဝ်းၶဝ် တီႈၸႂ်ႉထူဝ်းရသပ်း ၸႂ်ႉၽူင်းၵူႈၵေႃႉ ႁႂ်ႈပဵၼ်ၵူၼ်းယူႇလီမီးငိုၼ်း မီးငိုၼ်းမီးၶမ်း မီးၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင်ၵူႈၵေႃႉၵူႈၵူၼ်း။ ယွၼ်းႁႂ်ႈၵူႈၵေႃႉ ယႃႇပေလိုမ်းၵႃႇထႃႇ တီႈၶႃႈသွၼ်ဝႃႈ ၵႃႇထႃႇသီႇၶေႃႈ။ ၼိုင်ႈ မီးတၢင်းၶတ်းၸႂ်၊ သွင် မီးသတိပိင်ႇၺႃႇ၊ သၢမ် မီးသမႃႇထိ။ မီးသမႃႇထိ၊ ပေႃးမီးသမႃႇထိၼႆ သတိပိင်ႇၺႃႇၼႆႉ မၼ်းၵိူတ်ႇမႃးၸွမ်း။ ပေႃးမီးသမႃႇထိ မီးသတိပိင်ႇၺႃႇၵိူတ်ႇယဝ်ႉၼႆ ႁဝ်းသမ်ႉလူဝ်ႇမီးတၢင်းၶတ်းၸႂ်ၸွမ်းၵေႃႈၼႆ ႁဵတ်းၵၢၼ်သင်ၵေႃႈ တိုၼ်းဝႃႈတေၶိုၼ်ႈယႂ်ႇမႂ်ႇသုင် ဢွင်ႇမၢၼ် ၶိုၼ်ႈယႂ်ႇႁိူဝ်ႈႁိူင်း တိုၼ်းဢမ်ႇႁၢင်ႉၶႃႈ။ ဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈၸဝ်ႈၽူႈထွမ်ႇငိၼ်းတင်းလၢႆ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈ သေၵမ်းၶႃႈ။ မႂ်ႇသုင်ၶႃႈ။